မႂ်ႇသုင်ပီႈၼွင်ႉၽူႈပၼ်ႁႅင်း တႆးထီႇဝီႇဢွၼ်ႇလၢႆးႁဝ်းၶဝ်တင်းသဵင်ႈၶႃႈ။ ဝၼ်းမိူဝ်ႈၼႆႉ ဝၼ်းထီႉ 28 လိူၼ်ထူၼ်ႈ 8 ပီ 2026 ႁူပ်ႉထူပ်းတင်းလၢႆးၵၢၼ်ၶၢဝ်ႇ ၶွပ်ႈႁွပ်ႈဝၼ်း ပႃႈၼၢင်းဢၢၼ်ႇၶၢဝ်ႇ ဢၼ်ဝႃႈၼႆႉၶႃႈ။ ၼႂ်းၶၢဝ်ႇတွၼ်ႈၼႆႉၵေႃႈ မီးၶၢဝ်ႇၶိုၵ်ႉတွၼ်းလႄႈ ၶၢဝ်ႇလီသူၼ်ၸႂ် ႁဝ်းၶႃႈမႃးတႄႇထွမ်ႇၸွမ်းၵၼ်ၵႂႃႇၶႃႈ။ ဢွၼ်တၢင်းသုတ်း ၶၢဝ်ႇယေးငိုၼ်း ငဝ်ႈငုၼ်းမိူင်းႁူမ်ႈတုမ် သင်ႇႁႂ်ႈယေးငိုၼ်းၶဝ် ဢိုတ်းႁႄႉပႅတ်ႈလွင်ႈၸႂ်ႉတိုဝ်း ဢႅပ်ႉပလီႇၶေးသျိၼ်းယေးငိုၼ်း တႃႇၵူၼ်းယၢၼ်မိူင်း ဝႃႈၼႆၶႃႈ။ ဢႅပ်ႉပလီႇၶေးသျိၼ်း မိူၼ်ၸိူင်ႉၼင်ႇ KBZ Pay, Web Money, AYA Pay, CB Pay, Mobile Banking ဢၼ်ပဵၼ်ဢႅပ်ႉပလီႇၶေးသျိၼ်းယေးငိုၼ်း ၼႂ်းမိူင်းႁူမ်ႈတုမ်တင်းသဵင်ႈ ငဝ်ႈငုၼ်းယေးငိုၼ်းၶဝ် သင်ႇႁႂ်ႈဢိုတ်းပိၵ်ႉပႅတ်ႈ ဝၼ်းထီႉ 28 လိူၼ်ထူၼ်ႈ 8 ပီ 2026 ၼႆႉ ႁႂ်ႈပဵၼ်ဝၼ်းလိုၼ်းသုတ်း ဝႃႈၼႆၶႃႈ။ ယွၼ်ႉၼၼ်လႄႈ တႃႇၵူၼ်းယၢၼ်မိူင်း ၸိူဝ်းႁွတ်ႈၽႅဝ်ဝႆႉၼွၵ်ႈမိူင်း ၸိူဝ်းၼၼ်ႉၼႆၵေႃႈ တေဢမ်ႇၸၢင်ႈသိုပ်ႇၸႂ်ႉတိုဝ်း ဢႅပ်ႉပလီႇၶေးသျိၼ်းၸိူဝ်းၼႆႉထႅင်ႈယဝ်ႉ။ တႃႇတေသူင်ႇငိုၼ်းဢွၵ်ႇလႂ် တႃႇတေႁပ်ႉငိုၼ်းၶဝ်ႈလႂ် ၸိူဝ်းၼႆႉ တေဢမ်ႇၸၢင်ႈသိုပ်ႇႁဵတ်းသင်လႆႈယဝ်ႉၼႆၶႃႈ။ ၼႆႉၵေႃႈ လုၵ်ႉတီႈသိုဝ်ႇၶၢဝ်ႇလၢႆလၢႆသိုဝ်ႇၼႆၶႃႈၼႃႇ မိူၼ်ၸိူင်ႉၼင်ႇ ၶိတ်ႉသိတ်ႉမီႇတီႇယႃႇၶဝ်လႄႈ ၸိူဝ်းၼႆႉၼႆၵေႃႈ လႆႈပိုၼ်ၽၢဝ်ႇဢွၵ်ႇမႃးၼႆၶႃႈၼေႃႈ။ ၼႆႉၵေႃႈ ယွၼ်းၾၢင်ႉပၼ်ထိုင်ပီႈၼွင်ႉၶဝ် ၸႃႉၸိူဝ်းၽႅဝ်ယူႇၼွၵ်ႈမိူင်းၸိူဝ်းၼၼ်ႉ ဢႅပ်ႉပလီႇၶေးသျိၼ်း ဢၼ်ၵဵဝ်ႇၵပ်းလူၺ်ႈ မူဝ်ႇပၢႆႇပႅင်းၵိင်း တင်းသဵင်ႈတင်းမူတ်းၼႆၶႃႈၼႃႇ။ ၼႆႉၵေႃႈ ႁႂ်ႈလႆႈၾၢင်ႉၵၼ်သေ မေႃၸတ်းၵၢၼ်ၵႂႃႇ လွင်ႈငိုၼ်းတွင်းတူဝ်ၸဝ်ႈၵဝ်ႇၼႆၶႃႈ။ သိုပ်ႇသေၵေႃႈ ႁဝ်းၶႃႈမႃးထွမ်ႇတူၺ်းထႅင်ႈၶၢဝ်ႇႁူဝ်ၼႆႉၶႃႈ။ လူင်ပွင်ၸိုင်ႈထႆး ဢွၵ်ႇမၢႆမီႈပၵ်းပိူင် တႃႇလိုပ်ႈဢွၵ်ႇၵူၼ်းလိူင်ႇၼႆၶႃႈၼေႃႈ။ ၼႂ်းဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႆႉၼႆၶႃႈၼႃႇ လႆႈဢွၵ်ႇမႃးမၢႆမီႈဢၼ်ၼိုင်ႈၼႆၶႃႈၼေႃႈ။ မၢႆမီႈဢၼ်ၼႆႉ ႁွင်ႉၸိုဝ်ႈဝႃႈ တႃႇတေလိုပ်ႈဢွၵ်ႇၵူၼ်းလိူင်ႇ ဢွၵ်ႇၼွၵ်ႈမိူင်းထႆးၼႆၶႃႈ။ တေတႄႇမီးဢႃႇၼႃႇ သိုပ်ႇၸႂ်ႉတိုဝ်းၵႂႃႇ ၼႂ်းဝၼ်းထီႉ 28 လိူၼ်ထူၼ်ႈ 8 ပီ 2026 ၼႆႉသေ ပၵ်းပိူင်မၢႆမီႈၼႆႉတႄႉၵေႃႈ ၸႂ်ႉတိုဝ်းၵႂႃႇယဝ်ႉၼႆလႄႈ ယွၼ်းၾၢင်ႉထိုင်ပီႈၼွင်ႉႁဝ်းၶဝ် ယႃႇႁႂ်ႈပူၵ်းမေႃယူႇမေႃၵိၼ် ၼႂ်းမိူင်းထႆး ယွၼ်ႉပိူဝ်ႈဝႃႈ မၢႆမီႈၼႆႉ မီးမႃးတႃႇတီႉၺွပ်း ၵူၼ်းၸိူဝ်းဢမ်ႇမီးလွင်ႈယဵၼ်ငႄႈ ဢမ်ႇမီးပၵ်းမီးပိူင် ဢမ်ႇယူႇမႅၼ်ႈၸွမ်းပၵ်းပိူင် ႁဵတ်းႁႂ်ႈမီးလွင်ႈသုၵ်ႉယုင်ႈ ဢူၼ်ႈဢၢၼ်ႇမေႃးမႄး ႁဵတ်းၵၢၼ်ၽိတ်းပၵ်းပိူင်လႄႈ လၵ်ႉႁဵတ်းၵၢၼ်ဢၼ်ၵူၼ်းတၢင်ႇလၢဝ်ႈ ဢမ်ႇမီးသုၼ်ႇလႆႈႁဵတ်းၸိူဝ်းၼႆႉ ယဝ်ႉၵေႃႈပဵၼ်ထႅင်ႈၽူႈၸွႆႈထႅမ် ၽူႈၵေႃႉမီးတၢင်းၽိတ်းၸိူဝ်းၼႆႉၼႆၵေႃႈ တေၺႃးလိုပ်ႈဢွၵ်ႇၼွၵ်ႈမိူင်းထႆးလႄႈ ဢမ်ႇမီးသုၼ်ႇတိုဝ်ႉတၢင်း တႃႇတေၶဝ်ႈမႃးလႆႈထႅင်ႈ ၼႂ်းမိူင်းထႆးၼႆၶႃႈ။ ၼႆႉၵေႃႈပဵၼ်ထႅင်ႈပၵ်းပိူင်ဢၼ်ၼိုင်ႈ ဢၼ်ႁဝ်းၶႃႈႁႅင်းၵၢၼ်ယၢၼ်မိူင်း ထုၵ်ႇလႆႈႁပ်ႉႁူႉၸွမ်းလႄႈ မေႃယူႇမေႃၵိၼ်ၵႂႃႇ ၼႂ်းမိူင်းထႆးဝူင်ႈဝၢင်ႈၼႆႉၼႆၶႃႈၼေႃႈ။ ၶၢဝ်ႇထူၼ်ႈသၢမ်ၵေႃႈ ႁဝ်းၶႃႈသိုပ်ႇမႃးထွမ်ႇတူၺ်း ၶၢဝ်ႇၶိုပ်ႈၼႃႈ ၽေးၼမ်ႉလုၵ်ႈၼွင်ယႂ်ႇ တီႈမိူင်းၼီႇပေႃးၼႆၶႃႈ။ ၼႂ်းဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ပူၼ်ႉမႃးၼၼ်ႉ တီႈလႅၼ်လိၼ်မိူင်းၼီႇပေႃးလႄႈ မိူင်းတိပႅတ်ႉ တိတ်းၸပ်းၵၼ်ၼၼ်ႉ ပဵၼ်ၽေးၼမ်ႉယႂ်ႇလူင် လုၵ်ႈၼွင်လုၵ်ႉတီႈၼိူဝ်လွႆလူင်ႁိမဝုၼ်ႇတႃႇ လႆလူင်းမႃးထူမ်ႈၵူၼ်းမိူင်း ထူပ်းၽေးတင်းၼမ်။ ၼႂ်းဝၼ်းထီႉ 28 လိူၼ်ထူၼ်ႈ 8 ပီ 2026 ၼႆႉ မီးၶၢဝ်ႇဝႃႈ ၽေးၼမ်ႉလူင်ၼႆႉ ၸၢင်ႈပဵၼ်မႃးလႆႈထႅင်ႈပွၵ်ႈၵမ်းသွင်ၼႆလႄႈ ၸုမ်းၸွႆႈထႅမ်ၶဝ် လႆႈဝႆႉတၢင်းၾၢင်ႉသတိယႂ်ႇလူင်သေ သိုပ်ႇၸွႆႈထႅမ်ၵူၼ်းၸိူဝ်းထူပ်းၽေးၸိူဝ်းၼၼ်ႉဝႆႉယူႇ ဝႃႈၼႆၶႃႈ။ မိူင်းၼီႇပေႃးၼႆႉတႄႉၵေႃႈ ၵူၼ်းႁၢႆလၢႆဝႆႉ 900 ပၢႆသေ ၵူၼ်းဢၼ်လႆႈလူႉတၢႆၵႂႃႇ မီးယဝ်ႉ 469 ၵေႃႉ ဝႃႈၼႆၶႃႈ။ ပေႃးတေမႃးတူၺ်းၾၢႆႇမိူင်းတိပႅတ်ႉတႄႉၵေႃႈ ဢၼ်လူႉတၢႆတႄႉမီးသၢမ်ၵေႃႉ ၵူၺ်းၵႃႈဝႃႈ ဢၼ်ႁၢႆလၢႆဝႆႉမီး 550 ပၢႆ ဝႃႈၼႆၶႃႈ။ ၼႆႉၵေႃႈ သိုဝ်ႇၶၢဝ်ႇ BBC ၶဝ်တႅမ်ႈမွၵ်ႇမႃးဝႆႉၼင်ႇၼႆၶႃႈ။ ၶၢဝ်ႇလိုၼ်းသုတ်း တၼ်းဝၼ်းမိူဝ်ႈၼႆႉတႄႉၵေႃႈ တေပဵၼ်ၶၢဝ်ႇႁႅင်းၵၢၼ်မိူင်းႁူမ်ႈတုမ် ၵေႃႉၼိုင်ႈ ၺႃးတီႉၺွပ်း ယွၼ်ႉပိူဝ်ႈဝႃႈ လႆႈၶႃႈႁႅမ်တၢႆၵူၼ်းထႆးၵေႃႉၼိုင်ႈၼႆၶႃႈ။ ၼႂ်းဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႆႉ ႁႅင်းၵၢၼ်ယၢၼ်မိူင်းၵေႃႉၼိုင်ႈ ၸိုဝ်ႈႁွင်ႉဝႃႈ ၶုၼ်ၶျိတ်ႉဢူး ဢႃႇယု 25 ပီ ၺႃးတီႉၺွပ်းၵႂႃႇတီႈဝဵင်းၵုင်းထဵပ်ႈ ၸိုင်ႈထႆး။ လွင်ႈတၢင်းမၼ်းတႄႉၵေႃႈ ၼႂ်းဝၼ်းထီႉ 23 လိူၼ်ထူၼ်ႈ 8 ပီ 2026 ပူၼ်ႉမႃး ယၢမ်းၵၢင်ၶိုၼ်း 12 မူင်းၼၼ်ႉ မၼ်းၸၢႆးလႆႈလၵ်ႉလွမ်ပႂ်ႉငွႆးသေ လၵ်ႉဢဝ်ၶူဝ်းၶွင်ၼႂ်းႁၢၼ်ႉလင်ၼိုင်ႈ ဝႃႈၼႆၶႃႈ။ ၽွင်းယၢမ်းမၼ်းလၵ်ႉဢဝ်ၶူဝ်းၶွင်ၼၼ်ႉ ၸဝ်ႈႁိူၼ်းၵေႃႈလႆႈငိၼ်းသဵင်သေ လူင်းမႃးတူၺ်းလႄႈ တင်းသွင်ၸင်ႇလႆႈထုပ်ႉတွႆႇမၢင်ၵၼ်။ ၶုၼ်ၶျိတ်ႉဢူး ၸင်ႇလႆႈဢဝ်သၢၵ်ႇၶူၵ်ႉတွႆႇထုပ်ႉမၢင်သႂ်ႇၵွၵ်းႁူဝ်ၸဝ်ႈႁိူၼ်း ထိုင်တီႈပေႃးလႆႈလူႉတၢႆၵႂႃႇ။ ဝၢႆးၼၼ်ႉၵေႃႈ မၼ်းလႆႈပူတ်းဢဝ်ၶူဝ်းၶွင်ငိုၼ်းၶမ်းၸဝ်ႈႁိူၼ်းသေပၢႆႈ။ ၵေႃႉလူႉတၢႆၼႆႉၵေႃႈ ပဵၼ်ၼၢႆးထဝတ်ႉၶျႆး ဢႃႇယု 79 ပီ ယူႇသဝ်းၵေႃႉလဵဝ်သေ ပိုတ်ႇၽုၺ်ႇႁၢၼ်ႉၶၢႆၶူဝ်းၶွင်ဝႆႉ ဝႃႈၼႆၶႃႈ။ ၶုၼ်ၶျိတ်ႉဢူးၼႆႉတႄႉၵေႃႈ မိူဝ်ႈဢွၼ်တၢင်း ယၢမ်ႈမႃးသိုဝ်ႉၶၢႆၶူဝ်းၶွင်တီႈႁၢၼ်ႉၼႆႉသေ ႁူႉဝႃႈမီးၸဝ်ႈႁိူၼ်းၵေႃႉလဵဝ် ယူႇသဝ်းၵေႃႉလဵဝ်ၼႆသေ ၸင်ႇလႆႈဝၢင်းၽႅၼ်ၵၼ်မႃးလၵ်ႉၶူဝ်းၶွင်ၼႆၶႃႈၼႃႇ။ ၵူၺ်းၵႃႈ ဢမ်ႇသင်ႇထုၵ်ႇသမ်ႉမႃး ၺႃးၸဝ်ႈႁိူၼ်းႁူႉတူဝ်ၼႆလႄႈ ထိုင်တီႈပေႃးလႆႈၶႃႈၵူၼ်းတၢႆၵႂႃႇၼႆၶႃႈၼေႃႈ။ ဝၢႆးၼၼ်ႉၵေႃႈ ပလိၵ်ႈႁၢၼ်ၶဝ် လႆႈၸႅတ်ႈထတ်းတူၺ်း CCTV သေ တီႉၺွပ်းလႆႈမၼ်းၸၢႆးၵႂႃႇ ၼႂ်းဝၼ်းထီႉ 25 လိူၼ်ထူၼ်ႈ 8 ပီ 2026 ၼႆႉၼႆၶႃႈ။ ၼႆႉၵေႃႈပဵၼ်ၶၢဝ်ႇတွၼ်ႈတႃႇဝၼ်းမိူဝ်ႈၼႆႉၼႆၶႃႈၼေႃႈ။ ယိၼ်းၸူမ်းၶွပ်ႈၸႂ်ပီႈၼွင်ႉၽူႈပၼ်ႁႅင်းႁဝ်းၶႃႈ ငဝ်းႁၢင်ႈသဵင်တႆး ၵူႈၵေႃႉၵူႈၵူၼ်းယူႇၶႃႈဢေႃႈ။ ယွၼ်းသူးႁႂ်ႈပီႈၼွင်ႉႁဝ်းၶဝ် ယူႇလီၵိၼ်ဝၢၼ် ၵတ်းယဵၼ်ၶႅမ်ႉသႃႇ မၢၵ်ႈမီးလီပဵၼ် လွတ်ႈၽေးၵၼ် ၵူႈတီႈၵူႈတၢင်း ၵူႈၵေႃႉၵူႈၵူၼ်းသေၵမ်းၶႃႈ။ မႂ်ႇသုင်ၶႃႈ။